မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပီႈၼွင်ႉတႆးႁဝ်းၶႃႈၼႆႉ မေႃဢဝ်ၶဝ်ႈၼဵဝ်ၶဝ်ႈၸဝ်ႈ မႃးဢိတ်ႇမႃးလုၺ် မႃးၼူတ်ႈမႃးၼွၵ်ႈ ႁဵတ်းပဵၼ်ၶဝ်ႈမုၼ်းတူင်ႇ တႃႇလဵင်ႉၶႅၵ်ႇပီႈၶႅၵ်ႇၼွင်ႉၸိူဝ်းၼႆႉ။ တႃႇတေပဵၼ်မႃးၶဝ်ႈမုၼ်းတူင်ႇၼၼ်ႉ တေလႆႈမီးသင်လၢႆလၢႆ တေလႆႈႁဵတ်းၸိူင်ႉႁိုဝ်ၼႆ မႃးလဵပ်ႈႁဵၼ်းၸွမ်းႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ။ လူဝ်ႇၶဝ်ႈၼဵဝ်ၶႅမ်ႉၶႅမ်ႉႁေ ၼမ်ႉမၼ်းႁေ ၼမ်ႉဢွႆႈႁေ ၶဝ်ႈၼဵဝ်ၸိူဝ်းၵေႃႈလႆႈၼႆ ပိူၼ်ႈၶႅမ်ႉၶႅၼ်းပွင်လီၼၼ်ႉၼႃႇ။ ၶဝ်ႈတႄႉ တေႃႈလဵဝ်ပိူၼ်ႈႁဵတ်းမႃးၶႅမ်ႉၼင်ႇ ပိူၼ်ႈၶဝ်ႈၼဵဝ်ၶႅမ်ႉၵေႃႈလႆႈဢႃႈ။ တေႃႈလဵဝ်ၵူႈပွၵ်ႈတႄႉ ပိူၼ်ႈလႆႈၽတ်းလႆႈ ပိူၼ်ႈလႆႈၽတ်းလႆႈသၢတ်ႇပႅတ်ႈ ပိူၵ်ႇပႅတ်ႈဝၢင်း တေႃႈလဵဝ်ၼႆႉ မီးပိူၼ်ႈႁဵတ်းမႃးၶႅမ်ႉၼႃႇ။ လူဝ်ႇတၵ်းႁေၵေႃႈ သုၵ်ႉႁေ မႃႇဝႆႉႁေ 2-3 မူင်းႁေၵေႃႈ ႁဝ်းမႃးဢိတ်ႇမႃးသင်လႄႈ ၵူႈပွၵ်ႈတႄႉ လႆႈလူၺ်ဢဝ် လႆႈတမ်ဢဝ်ၼႃႇ။ တေႃႈလဵဝ်တႄႉ ဢိတ်ႇဢဝ်တင်းၸၢၵ်ႈတိၵ်းတိၵ်းဢဝ်။ ပေႃးဢဝ်ၶဝ်ႈသၢၼ်ဢၼ်မႃႇၸိူဝ်းၼၼ်ႉ မႃးဢိတ်ႇမႃးလုၺ်ယဝ်ႉၼႆၸိုင် တေလႆႈဢူၼ်ၼမ်ႉၶဝ်ႈ ၼႆၵေႃႈ တေလႆႈႁဵတ်းထႅင်ႈၶၵ်ႉၼိုင်ႈ ၼင်ႇႁိုဝ်ၶဝ်ႈမၼ်းတေယူတ်းလႄႈ ႁၢင်ႈႁႅၼ်းတႃႇၼူတ်ႈၼႆၶႃႈ။ ယဝ်ႉၼႆၵေႃႈ ႁဝ်းတေလႆႈမႃးယူတ်းပႅတ်ႈၼမ်ႉ ႁႅင်ႈ ပိူဝ်ႈၼမ်ႉၼမ်ၵေႃႈ မၼ်းၵေႃႈ ႁဵတ်းတူင်ႇလႆႈၼၼ်ႉၼႃႇၼေႃႈ။ ပိူဝ်ႈယူတ်းၼမ်ႉမႃးၼႆၵေႃႈ ႁဝ်းတေလႆႈမႃးမႅၼ်ႈၼူတ်ႈၶိုၼ်းႁိုင်ၼဵဝ်ဢိတ်း ပိူဝ်ႈၼဵဝ်မႃးဢိတ်းၼႃႇၵေႃႈ ႁဝ်းၵေႃႈတင်ႈဝႆႉၼမ်ႉမၼ်းႁေ ပိူဝ်ႈႁဵတ်းၼၼ်ၼႃႇၼႆၵေႃႈ ႁဝ်းၵေႃႈတေလႆႈမႃးဢဝ်ပၼ်ႇပၼ်ႇႁဵတ်းၼႆႁေ ႁဝ်းၵေႃႈသႂ်ႇၵႂႃႇၼၼ်ႉၼႃႇ ႁဵတ်းၼႆ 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 ႁဵတ်းတူင်ႇ ႁဵတ်းတူင်ႇ ၶဝ်ႈမုၼ်းတူင်ႇၼၼ်ႉၼႃႇၼေႃႈ ႁဵတ်းၼႆ ႁဵတ်းပွႆႇၵႂႃႇၼၼ်ႉၼႃႇ။ ၶဝ်ႈမုၼ်းတူင်ႇဢၼ်ႁဝ်းၶႃႈၶူဝ်ႈသုၵ်းဝႆႉၼၼ်ႉ ယွၼ်ႉဢမ်ႇလႆႈသႂ်ႇသင်ဝႆႉလႄႈ ၼင်ႇႁိုဝ်မၼ်းတေမီးဢရသႃႇဝၢၼ်ၸဵမ်းၼၼ်ႉ သင်ႁဝ်းၶႃႈတေၵိၼ်ၼႆၸိုင် တေလႆႈဢွင်ႇၼမ်ႉဢွႆႈတႃႇၸမ်ၵိၼ်ၼႆၶႃႈ။ ပေႃးၶူဝ်ႈၵေႃႈ ပေႃးဝၢင်းလိူင်မႃးၼႆၵေႃႈ ႁဝ်းဢဝ်ယုပ်ႈၶႃႈ ၼႂ်းၼမ်ႉမၼ်း ဢဝ်ၼႂ်းၼမ်ႉဢွႆႈၼၼ်ႉၼႃႇ ၼမ်ႉဢွႆႈႁဝ်းဢွင်ႇဝႆႉၼၼ်ႉ ၼမ်ႉဢွႆႈၼၼ်ႉၵေႃႈ ဢမ်ႇပေႃးလႆႈဢွင်ႇဢွၵ်ႇ ပေႃးဢွၵ်ႇၼႃႇၵေႃႈ မၼ်းၶဝ်ႈလႆႈၼႂ်း ဢမ်ႇပေႃးလႆႈႁဵတ်းဢွၵ်ႇၼၼ်ႉၼႃႇၼေႃႈ။ ယူတ်းဝႆႉၼမ်ႉဢွႆႈ ယူတ်းဝႆႉၶိုၼ်းၼႂ်းမေႃႈၼမ်ႉဢွႆႈၼၼ်ႉၼႃႇ ပိူဝ်ႈၼၼ်ၵေႃႈ ၵိၼ်လႆႈဢႃႈ။ သုၵ်ႈႁေ ဢဝ်မႃးႁေၵေႃႈ သုၵ်ႈသုၵ်ႈႁေၵေႃႈ ႁဝ်းၵေႃႈသႂ်ႇၵႂႃႇႁဵတ်းၼၼ်ၼႃႇ ပေႃးပဵၼ်လႆႈတႄႉ မႄးၸႅတ်ႈတႄႉ ၶႅၼ်းလီဢႃႈ ၸႅတ်ႈၼႆႉၼႃႇ ပေႃးႁဝ်းဢွင်ႇယဝ်ႉၼႆ ႁဝ်းမႄးၸႅတ်ႈႁေၼႆ ၵုင်ႇပႃးယိူဝ်ႇၼၼ်ႉၼႃႇၼေႃႈ မိူဝ်ႈပိူၼ်ႈႁဵတ်းၼၼ်ႉ မၢင်ပွၵ်ႈၼႆႉ ယိူဝ်ႇသင်ဢႃႈ ၵႆႉတူၵ်းႁႆႈၼႂ်း။ ၼင်ႇႁိုဝ်တေပဵၼ်မႃးၶဝ်ႈမုၼ်းတူင်ႇဢၼ်ထုၵ်ႇၸႂ်လႄႈ လီၵိၼ်ၼၼ်ႉၵေႃႈ ၽွင်းႁဝ်းၶႃႈႁဵတ်းၼၼ်ႉ ထုၵ်ႇလီၾၢင်ႉလၢႆလွင်ႈ ၸဵမ်မိူဝ်ႈတႄႇၸေႈၶဝ်ႈသၢၼ် တေႃႇပေႃးဢိတ်ႇ တေႃႇပေႃးထိုင်ၼႂ်းမေႃႈၶူဝ်ႈမၼ်း ၸိူဝ်းၼႆႉၵေႃႈ လမ်ႇလွင်ႈၵူႈၶၵ်ႉတွၼ်ႈၼႆၶႃႈ။ လႆႈဝႆႉသတိၸိူင်ႉႁိုဝ်ၼႆ ပေႃးႁဝ်းႁဵတ်း မိူဝ်ႈႁဝ်းၸေႈၶဝ်ႈမႃႇၶဝ်ႈၵေႃႈ တေလႆႈႁူမ်ႇဝႆႉ၊ မိူဝ်ႈႁဝ်းယူတ်းၵေႃႈ ႁဝ်းတေလႆႈဢဝ်ၽႅၼ်ႇၶႅမ်ႉၶႅမ်ႉႁေ ယူတ်းတဵင်ၼၼ်ႉၼႃႇ၊ ဢၼ်ႁဝ်းတဵင်ၼၼ်ႉၵေႃႈ ႁဝ်းတေလႆႈသုၵ်ႈၶႅမ်ႉၶႅမ်ႉႁေ တဵင်ဝႆႉၼၼ်ႉၼႃႇ ၼင်ႇႁိုဝ်မုၼ်မႅင်းၶဝ်ႈလႆႈ။ ၼမ်ႉလႅမ်တႄႉ တေဝႃႈႁိုဝ် ဝိုၼ်တႄႉဝိုၼ်ၵၼ်ၼႆ ပေႃးၸိူင်ႉၼႆၼႆ မၼ်းၽူႈၼမ်ႉမၼ်းၼႆၵေႃႈ မၼ်းၵေႃႈၵိၼ်ဢူမ်ၼမ်ႉမၼ်းၼမ်ဢိတ်းၼၼ်ႉၼႃႇ၊ ပွင်ၵေႃႈပွင်လီလိူဝ်ဢိတ်းၼၼ်ႉၼႃႇ။ ၵၢပ်ႈတေႃႈလဵဝ်တႄႉ ပိူၼ်ႈၵေႃႈၶူဝ်ႈၼႂ်းမေႃႈႁႂ်ႈၼႆ ၵမ်ႈၼမ်ၵႄႈ ၶွင်ၵူႈပွၵ်ႈတႄႉ ၵူၼ်းထဝ်ႈမူႇၵူႈပွၵ်ႈၵေႃႈ ဢွၼ်ၶူဝ်ႈၼႂ်းဝိူင်ႈၼၼ်ႉၼႃႇၼေႃႈ။ ၽူႈဢဝ်ၼမ်ႉမၼ်းႁႂ်ႈၼႆတႄႉတႄႉလူး၊ တေႃႈတႄႉသႂ်ႇၼမ်ႉမၼ်းထိုင်ထူမ်ႈတူဝ်ႁႂ်ႈၼႆ။